မႂ်ႇသုင်ၶႃႈ မႂ်ႇသုင်ၶႃႈ မႃးထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉတေမႃးလၢတ်ႈၼႄပၼ် ႁၢၼ်ႉယုၺ်ႇ ၼမ်ႇပၢတ်ႈ 1 ၼႆႉ မၼ်းတေပဵၼ်လိၵ်ႈၼႆၶႃႈၼေႃႈ။ ၼႆႉမၼ်းတေပဵၼ်ဢၼ်လွင်ႈၶဝ်လၢတ်ႈတေႃႇၵၼ်ၼႆၶႃႈ။ တေႁဵတ်းၸိူင်ႉလၢတ်ႈတေႃႇၵၼ်ၼႆၶႃႈ။ ၸိုဝ်ႈႁူဝ်ၶေႃႈမၼ်းၼႆႉ တေႁွင်ႉဝႃႈ 你好 ၼႆၶႃႈၼေႃႈ။ 你好 ၼႆ တေဝႃႈ မႂ်ႇသုင်ၶႃႈၼႆၶႃႈ။ ၼမ်ႇပၢတ်ႈ 1 ၵေႃႈတေဝႃႈ 你好 你好 မႂ်ႇသုင်ၶႃႈၼႆၶႃႈၼေႃႈ။ ၼမ်ႇပၢတ်ႈ 2 ၵေႃႈ ၶဝ်တေၶိုၼ်းဝႃႈ 谢谢 谢谢 ယိၼ်းၸူမ်းယဝ်ႉၼႆၶႃႈ။ ၼမ်ႇပၢတ်ႈ 3 ၵေႃႈတေ 不客气 ဢမ်ႇပဵၼ်သင်ၼႆၶႃႈၼေႃႈ။ ၼမ်ႇပၢတ်ႈ 4 ႁမ်ႉတေဝႃႈ 再见 ၸွင်ႇလႆႈထူပ်းၵၼ်ၼႆၶႃႈ။ ယဝ်ႉၵေႃႈ ႁဝ်းဢွၼ်ၵၼ်ၶိုၼ်းၵႂႃႇတူၺ်းထႅင်ႈ ဢၼ်ၶဝ်တေဢုပ်ႇဢူဝ်းၵၼ်ၼႆၶႃႈၼေႃႈ။ တေဢုပ်ႇဢူဝ်းၵၼ် ၵူၼ်းသွင်သၢမ်ၵေႃႉ တေလၢတ်ႈတေႃႇၵၼ် ႁဵတ်းၸိူင်ႉႁိုဝ်တွပ်ႇၵၼ် ၸိူင်ႉၼၼ်ၼႆၶႃႈၼေႃႈ။ မႃးၶႃႈ ဢွၼ်ၵၼ်ၵႂႃႇတူၺ်းၸွမ်းၵၼ်ၼႆၶႃႈ။ ဢၼ်ၼႆႉယဝ်ႉၶႃႈ တေပဵၼ်ဢၼ်ၶဝ်လၢတ်ႈတေႃႇၵၼ်ၼႆၶႃႈ။ မႃးတူၺ်းၸွမ်းၵၼ်ၶႃႈ။ 小黄 တေဝႃႈ 你好 မႂ်ႇသုင်ၶႃႈ။ 小红 ၵေႃႈတေဝႃႈ 你好 မႂ်ႇသုင်ၶႃႈ။ ၶိုၼ်းတွပ်ႇၵၼ်ဝႃႈ မႂ်ႇသုင်ၶႃႈ။ ပေႃးပိူၼ်ႈလၢတ်ႈထၢမ်မႃး မႂ်ႇသုင်ၶႃႈ ႁဝ်းၵေႃႈၶိုၼ်းဝႃႈပိူၼ်ႈ မႂ်ႇသုင်ၶႃႈ ၼႆၶႃႈၼေႃႈ။ 小钱 လႄႈ 小红 တေဝႃႈ 老师好 မႂ်ႇသုင်ၶႃႈ သြႃႇမႃႉ။ 老师好 သြႃႇမႃႉၶဝ်တေၶိုၼ်းဝႃႈ 老师 တေဝႃႈ 同学们好 မႂ်ႇသုင်ၼႃႈ လုၵ်ႈၵျွင်းၶဝ်။ 同学们好 小红 တေဝႃႈ 谢谢 ယိၼ်းၸူမ်းယဝ်ႉၶႃႈ။ 谢谢 老师 သြႃႇမႃႉတေၶိုၼ်းဝႃႈ 不客气 ဢမ်ႇပဵၼ်သင်ၼႆၶႃႈၼေႃႈ။ 小红 ႁႄ 小黄 ႁႄ တေဝႃႈ 老师再见 သြႃႇမႃႉ ၸွင်ႇလႆႈၶိုၼ်းထူပ်းၵၼ်ၶႃႈ။ 老师再见 သြႃႇမႃႉၶဝ်တေၶိုၼ်းဝႃႈ 再见 ၸွင်ႇလႆႈၶိုၼ်းထူပ်းၵၼ်ၼႃႈ။ 再见 ၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈၼႃႈ။ ယိၼ်းၸူမ်းမႃးပၼ်ဢဵၼ် မႃးပၼ်ႁႅင်းႁဝ်းၶႃႈ။ ပႂ်ႉတူၺ်းၵၼ်တွၼ်ႈၼႃႈၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။